မႂ်ႇသုင်ၶႃႈ။ တူဝ်ၼပ်ႉ 38 ဢမ်ႇၼၼ်ၵေႃႈ 83 တီႈပွင်ႇမၼ်းမိူၼ်ၵၼ်ၶႃႈ၊ ႁႅင်းထၢတ်ႈမိူၼ်ၵၼ်။ တူဝ်ၼပ်ႉတူဝ်သၢမ် ပဵၼ်ဝၼ်းဢင်းၵၢၼ်း၊ တူဝ်ၼပ်ႉတူဝ်ပႅတ်ႇ ပဵၼ်ရႃးႁူ။ ရႃးႁူၵေႃႈ ႁတ်းႁၢၼ် ဢမ်ႇၵူဝ်ၽႂ် ပဵၼ်ထၢတ်ႈၶမ်းၶႃႈ။ တူဝ်ၼပ်ႉတူဝ်သၢမ်ၵေႃႈ ႁတ်းႁၢၼ် ဢမ်ႇၵူဝ်ၽႂ်။ သွင်တူဝ်ၼႆႉ ပေႃးမႃးၺႃးၵၼ်ၼႆ ပွင်ႇဝႃႈ ၵေႃႉလႂ်ၸႂ်ႉၵေႃႈ ပဵၼ်ၵူၼ်းၸႂ်ႁတ်းႁၢၼ် ဢမ်ႇၵူဝ်ၽႂ်။ ၵႂႃႇတၢင်းပိူၼ်ႈ ၵႂႃႇတၢင်းပိူၼ်ႈ ၵႂႃႇထူဝ်းႁူဝ်ပိူၼ်ႈ ႁူဝ်ၼႃႈပိူၼ်ႈ ၵႂႃႇႁဵတ်းသင်ၵေႃႈယဝ်ႉ ၵႂႃႇတၢင်းပိူၼ်ႈၼႆ တိုၼ်းဢွင်ႇပေႉပိူၼ်ႈၵူႈမဵဝ်း။ ၵႂႃႇႁဵတ်းဢွၼ်တၢင်းပိူၼ်ႈ ႁဵတ်းတၼ်းဢွၼ်တၢင်းပိူၼ်ႈ၊ ၽႂ်လႂ်လႅတ်းၵေႃႈ မၼ်းပေႉပိူၼ်ႈ၊ ၽႂ်လႂ်လၵ်းၵေႃႈ မၼ်းပေႉပိူၼ်ႈ၊ ၽႂ်လႂ်ဝႆးၵေႃႈ မၼ်းပေႉပိူၼ်ႈၼႃႇ။ တင်းလႅတ်း တင်းလၵ်း တင်းႁတ်းႁၢၼ် ၸွမ်းၵၼ် တဵမ်ထူၼ်ႈၼႃႇ ၼၼ်ႉလႄႈ 38 83 ၼႆႉ။ တူဝ်ၼပ်ႉ 38 83 ပဵၼ်တူဝ်ၼပ်ႉဢၼ် ၵူၼ်းလဵၼ်ႈႁႅင်းၶဝ်ၸႂ်ႉ၊ ၵူၼ်းဢွၵ်ႇဢဵၼ်ဢွၵ်ႇႁႅင်း၊ ၵူၼ်းလႅၼ်ႈၶေႉၵၼ် ၵူၼ်းပတ်ႉလၢႆးၵၼ်၊ ၵူၼ်းတီမူၺ်းၵၼ် သူၵ်ႉမူၺ်းၵၼ် ယႃႇ ၵူၼ်းဢၼ်ဢွၵ်ႇႁႅင်းၵူႈမဵဝ်း လဵၼ်ႈႁႅင်းၵူႈမဵဝ်းၼႆႉ ၸႂ်ႉတူဝ်ၼပ်ႉ 38 83။ ပေႃးပဵၼ်ၵူၼ်းႁဵတ်းၵေႃႇသၢင်ႈ ႁဵတ်းၵေႃႇသၢင်ႈ ႁဵတ်းႁိူၼ်း ႁဵတ်းၵၢၼ်ၵျၢမ်းၵူႈမဵဝ်းၼႆၵေႃႈ ၵူၼ်းၸႂ်ႉ 38 83 ၼႆႉ ပဵၼ်ၵူၼ်းလၢတ်ႈတႄႉ ႁဵတ်းတႄႉ၊ ပေႃးလၢတ်ႈၵေႃႈ ႁဵတ်း တိုၼ်းပႂ်ႉၽႂ်၊ ဢမ်ႇပိုင်ႈႁႅင်းပိူၼ်ႈၼႃႇ၊ ဢမ်ႇပိုင်ႈႁႅင်းပိူၼ်ႈ၊ ပိုင်ႈႁႅင်းတူဝ်ၵဝ်ႇၵူၺ်း၊ ပိုင်ႈႁႅင်းၸဝ်ႈၵဝ်ႇၵူၺ်း။ ပေႃးၸႂ်ႉပိူၼ်ႈၼႆၵေႃႈ ၸႂ်ႉပိူၼ်ႈၵေႃႈၸႂ်ႉ၊ ပိူၼ်ႈၵေႃႈႁဵတ်း ၶဝ်ၵေႃႈႁဵတ်း၊ ႁဵတ်းၸွမ်းၵၼ်တင်းပိူၼ်ႈ၊ ပိူၼ်ႈႁိူဝ်ႉ ၶဝ်ၵေႃႈႁိူဝ်ႉ၊ ပိူၼ်ႈယၢပ်ႇ ၶဝ်ၵေႃႈယၢပ်ႇ။ ႁဵတ်းၵၢၼ်ၵေႃႈ ဢမ်ႇၼင်ႈတူၺ်းပိူၼ်ႈၶႃႈ၊ တေလႆႈလုၵ်ႉႁဵတ်းၸွႆႈၵမ်းလဵဝ်၊ တိၼ်ၸွႆႈ မိုဝ်းၸွႆႈ တူဝ်ၸွႆႈ သူပ်းၸွႆႈ ႁဵတ်းၸွမ်းၵၼ်ၵႂႃႇႁဵတ်းၼၼ်ၼႃႇ။ ပေႃးပဵၼ်ၵူၼ်းလူင်ပိူၼ်ႈၵေႃႈ ပဵၼ်ပေႃႈလဵင်ႉပိူၼ်ႈၼႆၵေႃႈ တင်းလုၵ်ႈၼွင်ႉတပႄး တင်းလုၵ်ႈၼွင်ႉတင်းသြႃႇ တင်းလုၵ်ႈၼွင်ႉတင်းႁူဝ်ၼႃႈ ႁဵတ်းၵၢၼ်ၸွမ်းၵၼ် ၽဵင်ႇၽဵင်ႇပဵင်းပဵင်းၵၼ်၊ ၵိၼ်ၶဝ်ႈၵေႃႈၵိၼ်ၸွမ်းၵၼ်၊ ၵႂႃႇလႂ်ၵေႃႈၵႂႃႇၸွမ်းၵၼ်၊ ႁဵတ်းၵၢၼ်ၵေႃႈႁဵတ်းၸွမ်းၵၼ်၊ ႁူဝ်ဝႃႇၽဵင်ႇပဵင်းၵၼ် ဝႆႉဢသၢင်ႈပဵင်းၵၼ်၊ ၶဝ်ၵျိူၵ်ႈႁဵတ်းၸိူင်ႉၼၼ်။ ၵူၼ်းၸႂ်ႉတူဝ်ၼပ်ႉ 38 83 ၼႆႉ ပဵၼ်ၵျိူၵ်ႈ ပေႃးလၢတ်ႈၵေႃႈႁဵတ်း ပေႃးႁဵတ်းၵေႃႈႁဵတ်းတႄႉတႄႉၼႃႇ။ လုၵ်ႈၼွင်ႉတပႄးၵေႃႈၼပ်ႉထိုဝ် ၵေႃႈဝႃႈ တၢင်းလၢတ်ႈၵေႃႈၵျႃႉ တၢင်းႁဵတ်းၵေႃႈၵျႃႉၼႃႇ၊ ပဵၼ်ၵူၼ်းတၢင်းလၢတ်ႈတၢင်းႁဵတ်းၸွမ်းၵၼ်ၵမ်းလဵဝ်။ လုၵ်ႈၼွင်ႉတပႄးၵေႃႈၼပ်ႉထိုဝ်ၼပ်ႉယမ်။ တူဝ်ၼပ်ႉ 38 83 ၼႆႉ ပဵၼ်ၵူၼ်းၸႂ်ဝႆးၼႃႇ၊ ပဵၼ်ၵူၼ်းၸႂ်ဝႆး။ ပေႃးဝႃႈၽႂ်ၸႂ်ႉ 38 83 ၵေႃႈ လူဝ်ႇလႆႈမီးတူဝ်သတိၸွမ်းၼႃႇ၊ သႂ်ႇဝႆႉၸွမ်းၵၼ်။ တူဝ်သတိၵေႃႈပဵၼ် 15 51 45 54 ၸိူဝ်းၼၼ်ႉပဵၼ်တူဝ်သတိၼႃႇ။ ပေႃးပဵၼ်မီးတူဝ်ၼပ်ႉ 38 ယူႇၼႂ်းမၢႆၽူင်းၼႆၵေႃႈ လူဝ်ႇလႆႈမီးတူဝ်သတိၸွမ်း။ ၵွပ်ႈပိူဝ်ႈဝႃႈ ပေႃးႁဝ်းဢမ်ႇမီးသတိၵေႃႈ တေပဵၼ်ၵူၼ်းၸႂ်ဝႆးၼႃႇ၊ ၸႂ်ဝႆး။ ပေႃးႁဝ်းဢမ်ႇမီးသတိၼႆ ပိူၼ်ႈၵေႃႈၸၢင်ႈလႅၼ်ႁဝ်းၼႃႇ၊ ပိူၼ်ႈၸၢင်ႈလႅၼ်ႁဝ်း။ ဢမ်ႇၼၼ်ၵေႃႈ ထႅင်ႈမဵဝ်းၼိုင်ႈၼႃႇ၊ ပေႃးပဵၼ်တူဝ်ၼပ်ႉ 38 83 ၼႆ ၵႆႉၽိတ်းသိၼ် ၶေႃႈထီႉသၢမ်ၼႃႇ။ သိၼ်ဢီႈသင်ဢႃႇ ၶေႃႈထီႉသၢမ် ၵႃႇမေႇသု ၼၼ်ႉၼေႃႈ။ ပိူၼ်ႈဢၼ်မီးၸဝ်ႈၶွင်ယူႇၵေႃႈ ႁဝ်းသမ်ႉၵႂႃႇႁၵ်ႉမႅၼ်ႈၼႃႇ။ ဢမ်ႇၼၼ်ၵေႃႈ ပိူၼ်ႈမီးၸဝ်ႈၶွင်ယူႇ သမ်ႉမႃးႁၵ်ႉႁဝ်းၼႃႇ၊ မၼ်းၸၢင်ႈၽိတ်းငၢႆႈ မၼ်းၸၢင်ႈယူႇၸွမ်းၵၼ်လႆႈငၢႆႈ။ ၵွပ်ႈပိူဝ်ႈဝႃႈ ထၢတ်ႈ 38 83 ၼႆႉ မၼ်းပဵၼ်ထၢတ်ႈလူမ်း ထၢတ်ႈလူမ်း ထၢတ်ႈၶမ်း။ ပေႃးၽႂ်ၸႂ်ႉတူဝ်ၼပ်ႉ 38 83 ၵေႃႈ ဝႆႉသတိလွင်ႈ ဢၼ်ၼၢင်းၶမ်းၼွင်ႉႁွင်ႉဝႃႈၼၼ်ႉၼႃႇ၊ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႈပေမႃးၸႂ်ၼမ် ဢၼ်ၼၼ်ႉၼႃႇ ၼႃႇ ဢဝ်ၵႂႃႇတိၵ်းတိၵ်းၼၼ်ႉၼႃႇၼေႃႈ ဢဝ်သိုဝ်ႈၼႃႈ။ ပေႃးပဵၼ်ၵူၼ်းၸၢႆးၸႂ်ႉၵေႃႈ တေပဵၼ်ၼၼ်၊ မႄႈယိင်းၸႂ်ႉၵေႃႈ တေပဵၼ်ၼၼ်ၼႃႇ။ ပေႃးဝႃႈပဵၼ်ၵူၼ်းလၢႆၸႂ်ၼႃႇ ပဵၼ်ၵူၼ်းၸႂ်ၼမ် ႁဵတ်းၸိူင်ႉၼၼ်ၵေႃႈ ပိူဝ်ႈဝႃႈ 38 83 ပဵၼ်တူဝ်ၼပ်ႉဝႆးၼႃႇ။ တၢင်းလၢတ်ႈၵေႃႈဝႆး တၢင်းႁဵတ်းၵေႃႈဝႆး ပၢႆးဝူၼ်ႉၵေႃႈဝႆးၼႃႇ။ လွင်ႈလႅတ်းလွင်ႈဝႆးၼႆႉ ယူႇတီႈ 38 83 ၼႆႉၶႃႈ။ ၵမ်းၼႆႉ ပေႃးႁေႃႈၵႃးႁေႃႈလူတ်ႉၼႆၵေႃႈ ႁေႃႈလီလီ ၵူဝ်ၵႂႃႇပဵၼ်ၽေးၵိုင်ႉၵၢင်ႉ ပေႃးဝႃႈ 38 83 ၼႆႉ ပဵၼ်တူဝ်ၼပ်ႉၸႂ်ဝႆးၼႃႇ။ တႄႇဝႃႈ ပေႃးႁဵတ်းၵၢၼ်ၶေႉၶဵင်ႇ လွင်ႈၶေႉၶဵင်ႇ လႅၼ်ႈၶေႉပိူၼ်ႈႁႃႉ ပတ်ႉလၢႆးၵၼ်ႁႃႉ ၸိူဝ်းၼႆႉတႄႉ ၵႄႈၼႃႇ လွင်ႈၶေႉၶဵင်ႇတႄႉ ပေႉပိူၼ်ႈၼႃႇ။ ပေႃးပဵၼ်လွင်ႈႁဵၼ်းပိင်ႇၺႃႇၼႃႇ ပေႃးပဵၼ်လွင်ႈၵျွင်း ႁဵၼ်းပိင်ႇၺႃႇၼႆၵေႃႈ ပၢႆးဝူၼ်ႉၶဝ်လႅတ်းၼႃႇ ပၢႆးၼပ်ႉၼႆႉၼႃႇ ပၢႆးၼပ်ႉၼႆႉ ၶဝ် ပၢႆးဝူၼ်ႉၶဝ်လႅတ်းၼၼ်ႉၼႃႇၼေႃႈ ၼပ်ႉ ပၢႆးၼပ်ႉ လႆႈလႅတ်းလိူဝ်ပိူၼ်ႈ ပၢႆးဝူၼ်ႉလႅတ်း ပၢႆးၼပ်ႉလႅတ်းၼႃႇ တၢင်းၸဵၼ်းၸႃးၵေႃႈလႅတ်း တၢင်းဝူၼ်ႉၵေႃႈလႅတ်း လွင်ႈဝႆး လွင်ႈလႅတ်း လွင်ႈၽႂ်းၼႃႇ ယူႇၼႂ်းတူဝ်ၼပ်ႉ 3883 ၼႃႇၶႃႈ။ ယဝ်ႉၵေႃႈ ပဵၼ်ၵူၼ်းၸႂ်ဝႆးၼႃႇ ပဵၼ်ၵူၼ်းၸႂ်ဝႆး ပဵၼ်ၵူၼ်း မၢင်ပွၵ်ႈမၢင်လႂ်ၵေႃႈ တူဝ် 8 တင်းတူဝ် 3 ၼႆႉ မၢင်ၵျၢမ်း ၼႂ်းၽိုၼ်ပေႇၽိုၼ်ၵျၢမ်း သြႃႇမၢင်ၵေႃႉၵေႃႈဝႃႈ ပဵၼ်ၵူၼ်းဢၼ်တေႃးသယႂ်ႇၼႃႇ တေႃးသယႂ်ႇ တေႃးသယႂ်ႇ ယဝ်ႉၵေႃႈ ပေႃးႁဵတ်းသင်ၵေႃႈ ဢဝ်ႁႅင်းတူဝ် ႁႅင်းၶိင်း ႁႅင်းတူဝ် ႁႅင်းမိုဝ်း ယဝ်ႉၵေႃႈ ႁဵတ်းၸႂ်ႉႁႅင်းတူဝ် ၸႂ်ႉႁႅင်းတိၼ် ႁႅင်းမိုဝ်း ၼႆၼႃႇ ဢွၵ်ႇႁႅင်းတူဝ် ႁႅင်းမိုဝ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၸႂ်ႉ 3883 ၵေႃႈ လူဝ်ႇလႆႈမီးတူဝ်ၼပ်ႉ ဢၼ်ပဵၼ်သတိ မႃးသႂ်ႇဝႆႉၸွမ်းၼႃႇ။ ပေႃးႁဵတ်းၵၢၼ်ၵႃႉၶၢႆၼႆၵေႃႈ မႅၼ်ႈၸွမ်းၵူၼ်းၵႃႉၶၢႆ ဢၼ်ၶၢႆသႄႇပၢတ်ႇၼႃႇ ၽွင်ႈသႄႇပၢတ်ႇၼႃႇ ၵႂႃႇၵၢတ်ႇၼတ်ႉ ၵႂႃႇတိင်ႇ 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 ၵႂႃႇတိင်ႇၼႆႉ မႅၼ်ႈသုတ်းဢႃႉ။ မၼ်းပဵၼ်ၵူၼ်းၵႃႉဢၼ်ယုမ်ႇၸပ်းတီႈ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈၼႆႉ ပဵၼ်ၵူၼ်းၵႃႉၶၢႆလီ ၵႃႉၶၢႆလီ ၵႃႉၶၢႆၵႂႃႇတိၵ်းတိၵ်း ၵႂႃႇတၢင်းလႂ်ၵေႃႈ ပဵၼ်ၵူၼ်းဢၼ်ယူႇတီႈလဵဝ် ဢမ်ႇမၼ်ႈၶိုမ်း ယူႇတီႈလဵဝ်ဢမ်ႇႁိုင် မၼ်းၸိူၵ်ႈယူႇတီႈလဵဝ် မၼ်းတေၵႂႃႇတၢင်းၼႃႈ ၵႂႃႇတီႈၼၼ်ႈတိၵ်းတိၵ်းၶႃႈၼေႃႈ။ ၵႂႃႇတိၵ်းတိၵ်း ပဵၼ်ၵူၼ်းဢၼ်တူဝ်ၼပ်ႉ ၵႂႃႇတၢင်းၼႃႈ ပဵၼ်ၵူၼ်းဢၼ်ၵႆႉယူႇၼႃႇ ပဵၼ်ၵူၼ်းၵႆႉ ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းဢၼ်တၢင်းဝူၼ်ႉၵႂၢင်ႈ တၢင်းႁဵတ်းၵေႃႈၵႂၢင်ႈၵႆ ယဝ်ႉၵေႃႈၸႂ်ဝႆး ၸႂ်ႁတ်းႁၢၼ်ၼႃႇၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ တူဝ်ၼပ်ႉ 3883 ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ ၶွပ်ႈပၼ်ထႅင်ႈ တေႃႇၵႂႃႇထႅင်ႈ သိုပ်ႇပႃးထႅင်ႈ တၢင်းၼႃႈ 39 38 တႄႉ ပဵၼ်ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ မႂ်ႇသုင်ၶႃႈ။